ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းယူႇထုပ်ႉၶွင်ၶႃႈႁဝ်းၼႆႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ဢမ်ႇမီးသင်ၼင်ႇၵဝ်ႇၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈတေမီး လၢႆးသႂ်ႇလူဝ်ႇၵူဝ်ႇဝီႇတီႇဢူဝ်ႇႁဝ်းၶႃႈ ဝီႇတီႇဢူဝ်ႇႁဝ်းၶႃႈၼႆႉၶႃႈၼေႃႈ။ ၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶႃႈႁဝ်းတေဢဝ်လူဝ်ႇၵူဝ်ႇတီႈဢၼ်ပၼ်ႇယူႇၸိူင်ႉၼႆ သႂ်ႇၼႂ်းၶလိပ်ႉၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်သႂ်ႇၼႆႉ ႁဝ်းမႃးတူၺ်းၵၼ်ၼႆႉၶႃႈၼေႃႈ။ တွၼ်ႈတႃႇပီႈၼွင်ႉၶဝ် တႆးၵေႃႉႁဝ်းၶဝ် ဢၼ်ၸိူဝ်းဢၼ်ဢမ်ႇပႆႇမေႃၼၼ်ႉၼႆႉၶႃႈၼေႃႈ၊ ဢၼ်တိုၵ်ႉၽိုၵ်းႁဵတ်းၽိုၵ်းလဵၼ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ ၸိူဝ်းဢၼ်မေႃတႄႉၵေႃႈ ၶၢမ်ႈၵႂႃႇသေၼႆႉၶႃႈၼေႃႈ။ ၶႃႈႁဝ်းၵေႃႈ ဢမ်ႇၸႂ်ႈဝႃႈမေႃၼမ်ၼႃႇၼႆႉၶႃႈၼေႃႈ၊ မေႃဢိတ်းမေႃဢွတ်းၵူၺ်းၼႆႉၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပီႈႁဝ်းၶဝ် တီႈဢၼ်ၵျၢင်ႉၵႂႃႇၼၼ်ႉၼႆၵေႃႈ သင်ၸိူဝ်ႉမီးတီႈယုပ်ႈယွမ်းၼႆၵေႃႈ ၸွႆႈမူၼ်ႉမႄးပၼ်ၵေႃႈတေလီၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈတေႁၢင်ႈႁႅၼ်းဝႆႉ ဝီႇတီႇဢူဝ်ႇဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ယဝ်ႉၵေႃႈတေမီးလူဝ်ႇၵူဝ်ႇဢၼ်ၼိုင်ႈၼႆၶႃႈၼေႃႈ။ ၶႃႈ ဢၼ်ၶႃႈႁဝ်းႁၢင်ႈႁႅၼ်းဝႆႉၼႆၶႃႈၼေႃႈ ပဵၼ်လူဝ်ႇၵူဝ်ႇတီႈၶႃႈႁဝ်းၸႂ်ႉယူႇတႃႇသေႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢႆးႁဵတ်းမၼ်းၼႆႉတႄႉၵေႃႈ ဝႆႉတူၺ်းၶလိပ်ႉတေမႃးၼႆၶႃႈၼေႃႈ။ ၶႃႈႁဝ်းၵေႃႈဢမ်ႇလႆႈႁၢင်ႈႁႅၼ်းဝႆႉၼႆၶႃႈၼေႃႈ။ ဢၼ်ၼႆႉတေဢဝ်မႃးသႂ်ႇၼႄပီႈၼွင်ႉၶဝ် ၸိူဝ်းဢၼ်ဢမ်ႇပႆႇမေႃၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁၢင်ႈႁႅၼ်းဝႆႉသွင်ဢၼ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈမႃးပိုတ်ႇ Sony Vegas Pro 13 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးႁဝ်းၶႃႈပိုတ်ႇၶိုၼ်ႈမႃးၼႆ ၼႃႈတၢင်းမၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးပိုတ်ႇၾၢႆႇတီႈတၢင်းၸဵင်ၼႆၶႃႈၼႃႇ၊ ၾၢႆႇၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဢူဝ်ႇပႅၼ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၶဝ်ႈၵႂႃႇႁႃ ၾၢႆႇဝီႇတီႇဢူဝ်ႇ တီႈဢၼ်ႁဝ်းၶႃႈလႆႈႁၢင်ႈႁႅၼ်းဝႆႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမီး ဢၼ်ၼႆႉၼႆၶႃႈၼေႃႈ ပဵၼ်ဝီႇတီႇဢူဝ်ႇလူဝ်ႇၵူဝ်ႇၶွင်ၶႃႈႁဝ်း ဢၼ်ႁၢင်ႈႁႅၼ်းဝႆႉၼၼ်ႉၼႆၶႃႈ။ ယဝ်ႉၵေႃႈ မီးဢၼ်ၼႆႉထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၵေႃႈလိူၵ်ႈတင်းသွင်ဢၼ်ၶႃႈၼႃႇ။ ယဝ်ႉၵေႃႈတဵၵ်းတီႈဝႃႈ ဢူဝ်ႇပႅၼ်ႇ ၼႂ်းတၢင်းတႂ်ႈၼႆႉၼႆၶႃႈၼေႃႈ။ ဢူဝ်ႇပႅၼ်ႇ ၼႆၶႃႈ ပိုတ်ႇပုပ်ႉ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်း ယႅတ်ႉ ၼႆပၼ်တီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝီႇတီႇဢူဝ်ႇႁဝ်းၶႃႈ လႆႈၶဝ်ႈမႃးတီႈၼႂ်း ပရေႃးၵျႅၵ်ႉ ၼႆၶႃႈၼေႃႈ၊ တီႈၼႂ်းပရူဝ်ႇၵရႅမ်ႇ Sony Vegas ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ဝီႇတီႇဢူဝ်ႇ ပဵၼ်လူဝ်ႇၵူဝ်ႇၼႆၶႃႈ ဢၼ်လဵၵ်ႉလဵၵ်ႉၼႆၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉတေပဵၼ်ၶလိပ်ႉယၢဝ်းယၢဝ်းၶွင်ၶႃႈႁဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတီႈဢၼ်ပဝ်ႇပဝ်ႇၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းၶႂႃတီႈၼႆႈၶႃႈ။ ယဝ်ႉၵေႃႈ ဢိၼ်ႇသိူတ်ႉ ၼႆၶႃႈၼေႃႈ၊ ဢိၼ်ႇသိူတ်ႉ ဝီႇတီႇဢူဝ်ႇ ထရႅၵ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁဝ်းၶႃႈၵေႃႈတဵၵ်းဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေၶိုၼ်ႈမႃးပဵၼ် ၾၢႆႇဝီႇတီႇဢူဝ်ႇထႅင်ႈဢၼ်ၼိုင်ႈၼႆၶႃႈၼေႃႈ၊ ထႅပ်ႉဝီႇတီႇဢူဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈပၼ်ႇမႃးလေႃႉမဝ်းႁဝ်းၶႃႈလႆႈၼႆၶႃႈၼေႃႈ၊ ႁႂ်ႈမၼ်းၵႂၢင်ႈၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶလိပ်ႉ လူဝ်ႇၵူဝ်ႇၶွင်ၶႃႈႁဝ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တေပဵၼ်ၶလိပ်ႉလူဝ်ႇၵူဝ်ႇၼႆၶႃႈ။ ဢၼ်ၼႆႉၶႃႈႁဝ်း တေဢမ်ႇဢဝ်သဵင်မၼ်းၼႆၶႃႈၼေႃႈ၊ ဢဝ်ပဵၼ်လူဝ်ႇၵူဝ်ႇမၼ်းၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေတွႆႇၵၼ်ဝႆႉ မၼ်းတေ ၶႃႈႁဝ်းလႆႈသႂ်ႇဢတ်းမႃးဝႆႉ မီးပႃးသဵင်ၼႆၶႃႈၼေႃႈ၊ ၾၢႆႇသဵင်ၸွမ်းမႃးၼႆၶႃႈ။ ဢၼ်ၼႆႉၶႃႈႁဝ်းၵေႃႈတေဢဝ်ဢွၵ်ႇၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းၶႂႃၼႆၶႃႈၼႃႇ။ ယဝ်ႉၵေႃႈတေမီးဝႃႈ ၵရုပ်ႉ ၼႆၶႃႈ။ ယဝ်ႉၵေႃႈ ရီမူပ်ႉ ၾရွမ်ႇ ယူႇ ၼႆၶႃႈၼေႃႈ၊ ၵရုပ်ႉ ရီမူပ်ႉ ၾရွမ်ႇ ယူႇ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ မၼ်းတေဢွၵ်ႇၵႂႃႇၼႆၶႃႈၼေႃႈ၊ တေဢမ်ႇတွႆႇၵၼ်ယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶႂႃ ဢမ်ႇၼၼ်ၵေႃႈ တီႇလိတ်ႉ တီႈၶီးပွတ်ႉၵေႃႈလႆႈၼႆၶႃႈၼေႃႈ။ တဵၵ်းၶႂႃ ယဝ်ႉၵေႃႈ မႃးတီႈ တီႇလိတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လူပ်းၾၢႆႇသဵင်ဢွၵ်ႇၵႂႃႇၼႆၶႃႈၼေႃႈ၊ မူတ်းပႅတ်ႈယဝ်ႉၼႆၶႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ယုၵ်ႉၾၢႆႇဢၼ်ၼႆႉ မႃးယူႇတၢင်းထႅဝ်ၼိူဝ်ၼႆႉၼႆၶႃႈၼေႃႈ၊ ဝီႇတီႇဢူဝ်ႇ ထရႅၵ်ႉ တီႈဢၼ်ႁဝ်းၶႃႈသႂ်ႇမႃးထႅင်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ လၢၵ်ႈဢၼ်ၼၼ်ႉ ဢၼ်ၸဵင်ၼႆႉၼႆၶႃႈၼေႃႈ၊ လၢၵ်ႈၵႂႃႇႁႂ်ႈၼႂ်းၸိူင်ႉၼႆၼႆၶႃႈ။ ယဝ်ႉၵေႃႈ ႁႂ်ႈမၼ်းတဵမ်တဵမ်ၶႃႈၼေႃႈ။ ဢဝ်ႁႂ်ႈမၼ်းမႃးပဵင်းၵၼ်တီႈ ဝီႇတီႇဢူဝ်ႇၶွင်ၶႃႈႁဝ်းၶဝ် ဢၼ်ႁဝ်း ဢၼ်တေႁဵတ်းၼၼ်ႉၼႆၶႃႈၼေႃႈ။ လၢၵ်ႈမၼ်းမႃးဝႆႉႁႂ်ႈပဵင်းၵၼ်ၼႆၶႃႈၼေႃႈ၊ ႁႂ်ႈမၼ်းမီးလူဝ်ႇၵူဝ်ႇၸွမ်းၵႂႃႇထိုင်ငဝ်ႈတေႃႇပၢႆၼႆၶႃႈၼေႃႈ။ သင်ၸိူဝ်ႉဝႃႈ လူဝ်ႇၵူဝ်ႇပီႈၼွင်ႉၶဝ် ဢမ်ႇၶႂ်ႈႁႂ်ႈမၼ်းငဝ်ႈထိုင်ပၢႆၼႆၵေႃႈ ဢဝ်ၶိုင်ႈၼိုင်ႈၵူၺ်းၵေႃႈလႆႈၼႆၶႃႈၼေႃႈ၊ မွၵ်ႈၼႆႉၵေႃႈ ဢမ်ႇပဵင်းၵၼ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေဢဝ်သႂ်ႇဝႆႉငဝ်ႈတေႃႇပၢႆလႄႈ ၶႃႈႁဝ်းၵေႃႈလၢၵ်ႈၵႂႃႇပဵင်းၵၼ်တီႈဝႆႉတီႈပုၼ်ႉၼႆၶႃႈၼေႃႈ၊ ႁႂ်ႈမၼ်းပဵင်းၵၼ်ၼႆၶႃႈ ငဝ်ႈတေႃႇပၢႆ။ ယဝ်ႉၵေႃႈ ဢၼ်ၼႆႉၶႃႈၼႃႇ ပေႃးႁဝ်းမႃးတဵၵ်းတီႈလႂ်သေဢမ်ႇဝႃႈၼႆၶႃႈၼေႃႈ ဝီႇတီႇဢူဝ်ႇမၼ်းတေသွၼ်ႉၵၼ်ဝႆႉၼႆၶႃႈၼေႃႈ။ မၼ်းတေႁၼ်ဝီႇတီႇဢူဝ်ႇဢၼ်မီးယူႇတၢင်းၼိူဝ်ၼႆႉ ပဵၼ်လူဝ်ႇၵူဝ်ႇၼႆႉၵူၺ်းၼႆၶႃႈ။ ဢၼ်ဝီႇတီႇဢူဝ်ႇတၢင်းလင် တီႈဢၼ်ၶႃႈႁဝ်းၶႂ်ႈႁၼ်ၼၼ်ႉ ဢမ်ႇႁၼ်ယဝ်ႉၼႆၶႃႈၼေႃႈ။ ဢၼ်ပဵၼ်ၾၢႆႇလူဝ်ႇၵူဝ်ႇၼႆႉ မၼ်းတေႁႄႉဝႆႉမူတ်းၼႆၶႃႈ။ ဢၼ်ၼႆႉႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ မႃးတူၺ်းတီႈၼႆႈၼႆၶႃႈၼေႃႈ။ ဢဝ်လိၵ်ႈသိုဝ်ႈသိုဝ်ႈၵွၼ်ႇၼႆၶႃႈ။ ဢေႃႈၶႃႈ ႁဝ်းၶႃႈၵေႃႈမႃးတီႈၼႆႈၼႆၶႃႈၼေႃႈ။ တဵၵ်းတီႈဢၼ်ပဵၼ်ၸဵင်ႇတၢင်းၼႆႉၼႆၶႃႈၼႃႇ၊ တေမီးတီႈၼႆႈၼႆၶႃႈၼႃႇ၊ ဢၼ်ၼႆႉၶႃႈၼေႃႈ။ တဵၵ်းပုပ်ႉ ဢၼ်ၼႆႉပဵၼ်ဢႅပ်ႉၾႅၵ်ႉၶႃႈၼႃႇ။ ဢၼ်ၼႆႉတေပဵၼ် ဝီႇတီႇဢူဝ်ႇ ဢီးဝႅၼ်ႉ ဢႅပ်ႉၾႅၵ်ႉ ပဵၼ် FX ၼႆၶႃႈၼေႃႈ၊ ဢီးဝႅၼ်ႉ FX ၼႆၶႃႈၼေႃႈ။ ၼႆႉ ႁဝ်းၶႃႈမႃးတီႈဝႃႈ သူဝ်းၼီႇ ဢၼ်ၼႆႉၶႃႈၼေႃႈ၊ သူဝ်းၼီႇ ၶရူဝ်းမႃးၶီး ၼႆၶႃႈၼေႃႈ။ ၶရူဝ်းမႃးၶီး ၼႆၶႃႈ။ ႁဝ်းၶႃႈၵေႃႈတဵၵ်း ဢႅပ်ႉၾႅၵ်ႉ ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ဢူဝ်ႇၶေႇ ၼႆၶႃႈ။ လိူၵ်ႈဢၼ်ၼႆႉ ယဝ်ႉၵေႃႈ ဢူဝ်ႇၶေႇ ၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးပဵၼ်ၼႃႈၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၶိုၼ်ႈမႃးပဵၼ်ၼႃႈၸိူင်ႉၼႆယဝ်ႉၶႃႈၼႃႇ၊ ႁဝ်းၶႃႈၵေႃႈတေလႆႈ တဵၵ်းတီႈၸဵင်ႇၼႆၶႃႈၼႃႇ၊ တီႈဝႃႈ ၶႃႇလႃႇ ၼႆၶႃႈၼႃႇ။ ၶႃႇလႃႇ ႁဝ်းၵေႃႈတဵၵ်းတီႈၶႃႇလႃႇၼႆႉ ဢွၵ်ႇမႃးၼႆၶႃႈၼေႃႈ။ ယဝ်ႉၵေႃႈ မႃးဢဝ်တီႈဢၼ်မိူၼ်ၸိူင်ႉၼင်ႇ ၵမ်ၸိုမ်းၶႄႇတၢၼ်ႇၼႆႉၼႆၶႃႈၼေႃႈ၊ ပၢႆဢၼ်ၼႆႉၶႃႈၼႃႇ။ ႁဝ်းၶႃႈၵေႃႈ လိူၵ်ႈဢၼ်ၼႆႉၵမ်းၼိုင်ႈၼႆၶႃႈ။ ယဝ်ႉၵေႃႈ ဢဝ်မႃးတီႈၼႂ်းၼႃႈဝီႇတီႇဢူဝ်ႇႁဝ်းၶႃႈ တီႈၼႆႈၼႆႉၼႆၶႃႈၼႃႇ။ ႁဝ်းၶႃႈၵေႃႈ တဵၵ်းသႂ်ႇတီႈဢၼ်လမ်လမ်ၼႆႉၶႃႈၼေႃႈ။ ပိုပ်ႉ ဢၼ်ၼႆႉၶႃႈ မၼ်းၵေႃႈတေတူၺ်းပွင်ႇၵႂႃႇတၢင်းလင်လႆႈယဝ်ႉၼႆၶႃႈၼေႃႈ၊ တၢင်းလင်လူဝ်ႇၵူဝ်ႇၼႆႉၼႆၶႃႈၼေႃႈ၊ ပဵၼ်ဝီႇတီႇဢူဝ်ႇဢၼ်မီးယူႇၽၢႆႇတႂ်ႈၼၼ်ႉ ႁၼ်ပႃးယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ တၢင်းၼႂ်းၼႆႉ ႁဝ်းမႃးပပ်ႉတီႈၼႆႈမၼ်းထႅင်ႈလႆႈဢိတ်းၼိုင်ႈၼႆၶႃႈ၊ မႃးတင်ႈတီႈၼႆႈၶႃႈၼႃႇ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈ ႁဝ်းဝႆႉတီႈၼႆႈၼႆ မၼ်းတေမီး ၶႃႈ တီႈၼႆႈၼႆႉ တေမီးလမ်လမ်ၼႆၶႃႈၼေႃႈ။ ဢၼ်ၼႆႉ တၢင်းလင်တူဝ်လိၵ်ႈၼႆႉၶႃႈၼႃႇ တေမီးလမ်လမ်ဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈလၢၵ်ႈမႃးဢၼ်ၼႆႉဢိတ်းၼႆၶႃႈၼေႃႈ၊ ဢၼ်ၼႆႉၵေႃႈ လမ်မၼ်းၼႆႉၵေႃႈ တေႁၢႆၵႂႃႇၼႆၶႃႈၼေႃႈ၊ လိူဝ်တႄႇလိၵ်ႈမၼ်းၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၶႃႈ ဢၼ်ၼႆႉတေပဵၼ်ၶွပ်ႇၼႆၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇပေႃးႁူႉၵႃႈႁိုဝ်ၼႆၶႃႈ။ ပေႃးႁဝ်းလၢၵ်ႈမႃးတၢင်းၼႆႉ မၼ်းတေမီးၶွပ်ႇၼႆၶႃႈၼႃႇ။ မၢင်မၢင်သေၼႆႉ ဢိတ်းၵေႃႈ တေလီတူၺ်း တေမီးၶွပ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တႂ်ႈသုတ်းၼႆႉၶႃႈၼႃႇ တေပဵၼ် ဢၼ်ႁဵတ်းႁႂ်ႈ ၸႅင်ႈ ဢၼ်ပေႃးၸႅင်ႈၼႆၶႃႈၼေႃႈ။ ပေႃးႁဝ်းၶႃႈႁဵတ်းၼႆၼႆၵေႃႈ ၸႅင်ႈၼႆၶႃႈ။ ပေႃးဢဝ်မႃးတၢင်းၼႆႉၼႆၵေႃႈ တေမူၼ်ႈမူၼ်ႈၵႂႃႇဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တႄႉၵေႃႈ ၶဝ်ၵျိူၵ်ႈၸိူင်ႉႁိုဝ်ၼႆၵေႃႈ ဢဝ်ၸိူင်ႉၼၼ်ၼႆၶႃႈ။ ဢၼ်ၼႆႉၶႃႈ ႁဝ်းတေဢဝ်ဝႆႉႁႂ်ႈမၼ်းၸိုၼ်ႈၸိုၼ်ႈသႂ်သႂ်ၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈၵေႃႈ ပိၵ်ႉလူင်းၵႂႃႇၼႆၵွၼ်ႇၼႆၶႃႈ။ ဢမ်ႇၼၼ်ၵေႃႈ ၸႂ်ႉ ပႅၼ်ႇ ဢႅၼ်ႇ ၶရွပ်ႉ တီႈၼႆႈၵမ်းသိုဝ်ႈၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေပိၵ်ႉလူင်းၵွၼ်ႇၼႆၶႃႈ။ ယဝ်ႉၵေႃႈ ပီႈၼွင်ႉၶဝ်မႃးတီႈၾၢႆႇဝီႇတီႇဢူဝ်ႇၼႆၶႃႈၼႃႇ။ ယဝ်ႉၵေႃႈ တေမီးတီႈ ပႅၼ်ႇ ဢႅၼ်ႇ ၶရွပ်ႉ ၼႆၶႃႈၼႃႇ။ လူဝ်ႇၵူဝ်ႇမီးတီႈႁိမ်းၸဵင်ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၼင်ႇႁိုဝ်တေဢဝ်ၵႂႃႇဝႆႉတီႈလႂ်ၵေႃႈလႆႈၼၼ်ႉၶႃႈၼႃႇ။ ဢၼ်ၼႆႉ ႁဝ်းၶႃႈၵေႃႈ မႃးတဵၵ်းၼႂ်းၼႆႉၵမ်းၼိုင်ႈၼႆၶႃႈၼေႃႈ။ ပိုတ်ႇဢၼ်ၼႆႉၶိုၼ်ႈမႃး ယဝ်ႉၵေႃႈ မႃးတဵၵ်းသႂ်ႇၼႂ်းၼႆႉၵမ်းၼိုင်ႈ ယဝ်ႉၵေႃႈ မုၼ် ပၼ်ႇမႃးလေႃႇတီႈမဝ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဵတ်းႁႂ်ႈမၼ်းယေႃႈလူင်းၵႂႃႇၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈၸဵင်ၼႆၶႃႈၼႃႇ။ ယဝ်ႉၵေႃႈ လၢၵ်ႈၶိုၼ်ႈလၢၵ်ႈလူင်းၸိူင်ႉၼႆၼႆၶႃႈၼေႃႈ။ ပေႃးႁဝ်းလၢၵ်ႈဢွၵ်ႇၼႆ လူဝ်ႇၵူဝ်ႇတေလဵၵ်ႉလူင်းၵႂႃႇၼႆၶႃႈၼေႃႈ။ သင်ၸိူဝ်ႉႁဝ်းလၢၵ်ႈၶဝ်ႈမႃးၼႆ လူဝ်ႇၵူဝ်ႇတေယႂ်ႇၶိုၼ်ႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈတေလၢၵ်ႈလူင်းၵႂႃႇၼႆၶႃႈ။ ယဝ်ႉၵေႃႈ ပၼ်ႇမႃးလေႃႇဢိတ်းၼိုင်ႈၼႆၶႃႈၼေႃႈ။ တီႈလၢၵ်ႈၼမ်ႉပေႃးၼႆၶႃႈၼႃႇ။ ဢၼ်ၼႆႉၵေႃႈ လၢၵ်ႈယေႃႈလူင်းၵႂႃႇထႅင်ႈ ႁႂ်ႈမၼ်းလဵၵ်ႉထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢဝ်သၢႆႉတီႈႁဝ်းၶႃႈၶႂ်ႈလႆႈၼၼ်ႉၼႆၶႃႈၼႃႇ။ ပၼ်ႇမႃးလေႃႇလူင်းၵႂႃႇ ယေႃႈလူင်းၵႂႃႇထႅင်ႈၼႆၶႃႈ။ ယဝ်ႉၵေႃႈ ဢဝ်မွၵ်ႈၼႆႉၼႆၶႃႈၼေႃႈ၊ တူဝ်လဵၵ်ႉလဵၵ်ႉၼႆၶႃႈၼေႃႈ၊ လူဝ်ႇၵူဝ်ႇၼႆၶႃႈ။ ဢၼ်ၼႆႉ ပီႈၼွင်ႉၶဝ် ၵဵပ်းၸိူင်ႉႁိုဝ်ၼႆၵေႃႈ ဢဝ်ၵႂႃႇဝႆႉၸဵင်တၢင်းလႂ်ၵေႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢဝ်မႃးၸီႉၼႂ်းၵၢင်ၼႆႉသေ လၢၵ်ႈၸိူင်ႉၼႆၶႃႈ၊ ဢဝ်မႃးဝႆႉတီႈၸဵင်တၢင်းၼိူဝ်၊ ဢမ်ႇၼၼ်ၵေႃႈ ၸဵင်တၢင်းတႂ်ႈၼႆၶႃႈ၊ ဢမ်ႇၼၼ်ၵေႃႈ ဝႆႉတၢင်းၼိူဝ်ၵေႃႈလႆႈၼႆၶႃႈၼေႃႈ။ ဢဝ်ပီႈၼွင်ႉၶဝ်ၵဵပ်းဝႆႉၼႆၶႃႈၼႃႇ။ ဢေႃႈၶႃႈ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉ ၶႃႈၵေႃႈတေဢဝ်မႃးဝႆႉတၢင်းတႂ်ႈၼႆႉၼႆၶႃႈၼေႃႈ။ ၶႃႈတေၵဵပ်းဝႆႉတီႈႁိမ်းၼႆႉဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပပ်ႉယၢပ်ႇၼႆ ပီႈၼွင်ႉၶဝ်ၵေႃႈ တဵၵ်းတီႈၶီးပွတ်ႉၵေႃႈလႆႈၼႆၶႃႈၼေႃႈ။ တဵၵ်းဢၼ်သၢႆႉၶႂႃလူင်းၶိုၼ်ႈၼိူဝ်လူင်းတႂ်ႈၼၼ်ႉၶႃႈၼႃႇ တီႈၶီးပွတ်ႉၶႃႈ။ ဢၼ်ၼႆႉၵေႃႈ ၶၢႆႉၵမ်းဢိတ်းၵမ်းဢိတ်း ၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ယိပ်းမဝ်း ဢမ်ႇပေႃးၵျၢင်ႉၼႆၶႃႈၼႃႇ။ ဢေႃႈၶႃႈ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိၵ်ႉလူင်းသေၼႆၶႃႈ။ ဢေႃႈၶႃႈ ၵေႃႈမႃးလဵၼ်ႈတူၺ်းၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉၶႃႈၼႃႇ လူဝ်ႇၵူဝ်ႇတေပၼ်ႇတီႈၼႆႈၼႆၶႃႈၼေႃႈ။ မၼ်းၵေႃႈ တေပၼ်ႇၸိူင်ႉၼႆၼႆၶႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ပေႃးဝႃႈမၼ်း တၢင်းလင်ဝီႇတီႇဢူဝ်ႇၼႆႉ လမ်လမ်ၸိူင်ႉၼႆၶႃႈၼႃႇ၊ သင်ၸိူဝ်ႉဝႃႈ ဢမ်ႇၵျိူၵ်ႈၼႆၵေႃႈ ပီႈၼွင်ႉၶဝ် သႂ်ႇပႅၵ်ႉၵရဝ်ႇလႆႈၼႆၶႃႈၼေႃႈ၊ သႂ်ႇသီတၢင်းလင်လႆႈၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းဢမ်ႇပေႃးၵျိူၵ်ႈသီလမ်ၵႃႈႁိုဝ်လႄႈ တေသႂ်ႇသီလမ်ၼႆၶႃႈၼေႃႈ။ ႁဝ်းၶႃႈၵေႃႈမႃး တဵၵ်းၶႂႃတီႈဢၼ်ပဝ်ႇပဝ်ႇၼႆၶႃႈၼႃႇ၊ Insert Video Track ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝီႇတီႇဢူဝ်ႇထရႅၵ်ႉၵေႃႈ တေၶိုၼ်ႈမႃးထႅင်ႈၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေလၢၵ်ႈ ထႅပ်ႉဝီႇတီႇဢူဝ်ႇၼႆႉ မႃးယူႇတၢင်းတႂ်ႈသုတ်းသုတ်းၼႆၶႃႈၼေႃႈ။ ဢၼ်မႂ်ႇၼႆႉၶႃႈၼႃႇ ယွၼ်ႉပိူဝ်ႈဝႃႈ ၶႃႈႁဝ်းတေႁဵတ်းပႅၵ်ႉၵရဝ်ႇၼႆၶႃႈၼေႃႈ။ ၵရႄႇတီႇယႅၼ်ႉ ၶႃႇလႃႇ ၼႆၶႃႈ။ ႁဝ်းၶႃႈၵေႃႈ မႃးတီႈၼႂ်းၼႆႉၼႆၶႃႈၼေႃႈ။ မႃးတီႈဢီႈသင်ၶႃႈၵေႃႈ ဢၼ်ၼႆႉၶႃႈ မီႇတီႇယႃႇ ၵျႅၼ်ႇၼႄႇရေႇတႃႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈၶႃႇလႃႇတီႈၼႆႈ ဢမ်ႇၼၼ်ၵေႃႈ ဢဝ် သေႃးလိတ်ႉ ၶႃႇလႃႇ ၼႆၶႃႈၼေႃႈ။ ဢဝ် သေႃးလိတ်ႉ ၶႃႇလႃႇ ၼႆၵေႃႈလႆႈၼႆၶႃႈ။ ၵျိူၵ်ႈသီသင်ၼႆ ၶႃႈႁဝ်းတေဢဝ်သီၶွင်ၼႆႉ ၸၢမ်းတူၺ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ လၢၵ်ႈလူင်းမႃးၼႆၶႃႈ၊ မႃးဝၢင်းသႂ်ႇတီႈၼႆႈၼႆၶႃႈၼေႃႈ။ ပိုပ်ႉ ၸွင်ႇတေလႆႈၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈ ႁဝ်းဝႃႈ လႆႈဢဝ်ဝႆႉတၢင်းၼိူဝ်ၼႆၶႃႈ။ ဝိုပ်ႉ ဢဝ်ဝႆႉ ဢမ်ႇလႆႈၼႆၶႃႈ။ ၸိူင်ႉၼႆၼႆႉၵေႃႈ တေပင်း တေလပ်ႉၵႂႃႇတင်းသဵင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးၸၢမ်းတူၺ်းၼႆၶႃႈ။ ဢၼ်ၼႆႉၵေႃႈ လူတ်း လူတ်းဢမ်ႇလႆႈၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေလူတ်းဢၼ်ၼႆႉၼႆၶႃႈ။ ပိုပ်ႉ ဢေႃႈၶႃႈ တေပဵၼ်ၸိူင်ႉၼႆၼႆၶႃႈ။ တေဢမ်ႇပေႃးၶႂ်ႈၸိုၼ်ႈဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ သုၵ်ႉသၵ်ႉၼႆၶႃႈၼေႃႈ။ ဢမ်ႇဢဝ်ၵေႃႈလႆႈယဝ်ႉၼႆၶႃႈ။ လူပ်ႉပႅတ်ႈၵွၼ်ႇ။ ဢၼ်ၼႆႉၵေႃႈ တေမီးမွၵ်ႈၵႃႈၼႆႉၵူၺ်းၼႆၶႃႈၼေႃႈ။ ၵၢၼ်သႂ်ႇလူဝ်ႇၵူဝ်ႇၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၵေႃႉလႂ်ၶႂ်ႈသႂ်ႇၼႆၵေႃႈ ၸၢမ်းသႂ်ႇတူၺ်းၸိူင်ႉၼႆၼႆၶႃႈၼေႃႈ။ ဢၼ်တႃႇတေႁဵတ်းလူဝ်ႇၵူဝ်ႇမၼ်းတႄႉၵေႃႈ ပႂ်ႉတူၺ်းထႅင်ႈၶလိပ်ႉ ဢၼ်တေမႃးမႂ်ႇၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်သႂ်ႇၵႂႃႇၸိူင်ႉၼႆၼႆၵေႃႈ ဢမ်ႇလႆႈၸႂ်ႉသင်ၶႃႈၼေႃႈ။ ဢဝ်မႃးသႂ်ႇၸႂ်ႉ ဢႅပ်ႉၾႅၵ်ႉ ဢၼ်ၼႆႉပဵၼ် သူဝ်ႇၼီႇ ၶရူဝ်ႇမႃႇၶီႇ ၼႆၶႃႈ။ ယဝ်ႉၵေႃႈ တေပဵၼ် ပႅၼ်ႇဢႅၼ်ႇၶရွပ်ႉ ၼႆၶႃႈၼေႃႈ။ ၸႂ်ႉသွင်ဢၼ်ၼႆႉၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၾွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈယဝ်ႉၸိူင်ႉၼႆၼႆၶႃႈၼေႃႈ ႁဝ်းၶႃႈၵေႃႈ လူဝ်ႇမႃးသဵပ်ႉၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃး ဢၼ်ၼႆႉၶႃႈၼေႃႈ ႁဝ်းၶႃႈၵေႃႈ မႃးလိူၵ်ႈၸိူင်ႉၼႆၼႆၶႃႈ။ မႃးလိူၵ်ႈၾၢႆႇမၼ်း ငဝ်ႈတေႃႇပၢႆၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ မႃးတီႈဝႃႈ ရၢၼ်းဢႅတ်ႉ ၼႆၶႃႈၼေႃႈ။ ဢဝ် ရၢၼ်းဢႅတ်ႉ တီႈၼႆႈၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ မႃးတီႈၾၢႆႇတီႈၼႆႈၼႆၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ရၢၼ်းဢႅတ်ႉ ၼႆၶႃႈၼေႃႈ တီႈၼႆႈၶႃႈၼႃႇ။ တႃႇတေၵဵပ်းၾၢႆႇၼၼ်ႉၶႃႈၼႃႇ ၵဵပ်းဝီႇတီႇဢူဝ်ႇႁဝ်းၶႃႈ ဢၼ်ႁဵတ်းယဝ်ႉတူဝ်ႈၵႂႃႇၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈၼႆႈ ပိုပ်ႉ ယဝ်ႉၵေႃႈ မႃးလိူၵ်ႈၼႂ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး ဢၼ်ၼႆႉၶႃႈ မဵင်းၶွၼ်ႇသႅပ်ႉ AVC AAC ၼႆၶႃႈၼေႃႈ။ ၼႆႉၼႆၶႃႈၼႃႇ မႃးလိူၵ်ႈတီႈၼႆႈၼႆၶႃႈ။ ယဝ်ႉၵေႃႈ ပိုတ်ႇဢၼ်ဢၵ်ႉသွၼ်ၼႆၶႃႈ ပိုတ်ႇဢၼ်ၼႆႉလူင်းမႃးၼႆၶႃႈ။ ယဝ်ႉၵေႃႈ မႃးလိူၵ်ႈတီႈ ဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ ဢိၼ်ႇထႃႇၼႅတ်ႉ ၾူးလ် HD ၼႆၵေႃႈလႆႈၼႆၶႃႈ။ 1080 ၼၼ်ႉၵေႃႈ ဢဝ် 720 ၵေႃႈလႆႈၼႆၶႃႈ။ ဢၼ်ၼႆႉၶႃႈ ႁဝ်းတေဢဝ် ဢိၼ်ႇထႃႇၼႅတ်ႉ HD 720 ပိၵ်ႉသႄႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ ၶတ်ႉသတႃႇမၢႆႉ ထႅမ်ႇပလဵတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေမီးလၢႆးသဵပ်ႉမၼ်းလၢႆဢၼ်ယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ use the block filter ဢၼ်ၼႆႉၶႃႈ ၶႃႈတေတိၵ်ႉထုၵ်ႇဢၼ်ၼႆႉၼႆၶႃႈ။ ၼင်ႇႁိုဝ်ဝႃႈ ဝီႇတီႇဢူဝ်ႇၶႃႈ တေဢမ်ႇပဵၼ်မဵတ်ႉပဵၼ်ဢီႈသင်လမ်လမ်တိတ်းမႃးၼႆၶႃႈ။ ယဝ်ႉၵေႃႈ ဢၼ်ၼႆႉ ၵၢၼ်ရႅၼ်ႇတိူဝ်ႇမၼ်းၼႆၶႃႈၼေႃႈ ၶႃႈတေၸႂ်ႉၵတ်ႉၸေႃးၼႆၶႃႈၼေႃႈ ၵူႇတႃႇၼႆၶႃႈ။ ဢၼ်ၼႆႉပဵၼ်ၵတ်ႉၸေႃး ဢိၼ်ႇထႄးလ် ၼႆၶႃႈၼေႃႈ ဢႅၼ်ႇဝီႇတီႇဢႄး ၵျီႇၾူဝ်ႇ ၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၸႂ်ႉပဵၼ်ၶွမ်း ပဵၼ်ၵတ်ႉၸေႃး AMD ၼႆၵေႃႈ ဢဝ်ဢၼ်တၢင်းၼိူဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉ ပေႃးၸႂ်ႉ ဢိၼ်ႇထႄးလ် ၼႆၵေႃႈ ၸႂ်ႉဢၼ်တၢင်းတႂ်ႈၼႆၶႃႈ။ ယဝ်ႉၵေႃႈ ဢေႃးတီႇဢူဝ်ႇ ၼႆၶႃႈ ဢၼ်ၼႆႉ 48,000 ယဝ်ႉၵေႃႈ 192,000 ၼႆၶႃႈ။ ဢၼ်ၼႆႉ လီယဝ်ႉၼႆၶႃႈၼေႃႈ တွၼ်ႈတႃႇသဵင်ၼႆၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉတေပဵၼ် ၾေႃးမႅတ်ႉ ပဵၼ် MP4 ၾၢႆႇၼႆၶႃႈၼေႃႈ ပဵၼ် MP4 ၼႆၶႃႈ။ ယဝ်ႉၵေႃႈ ပရေႃးၸႅၵ်ႉ တီႈၼႆႈၼႆႉၶႃႈၼႃႇ ဢၼ်ၼႆႉ ဝီႇတီႇဢူဝ်ႇ ရႅၼ်ႇတိူဝ်ႇရိင်း ၶႂႃႇလီႇတီႇ ၼႆၶႃႈၼေႃႈ။ ဢၼ်ၼႆႉပဵၼ်ၶုၼ်ႇၽၢပ်ႈၼႆၶႃႈ တၢင်းၸိုၼ်ႈသႂ်ၶွင်ဝီႇတီႇဢူဝ်ႇ ဢၼ်ႁဝ်းၶႃႈတေႁဵတ်းဢွၵ်ႇမႃးၼႆႉၼႆၶႃႈ။ ဢၼ်ၼႆႉၵေႃႈတေလိူၵ်ႈဢဝ်တီႈဝႃႈ ပႅတ်ႉ ၼႆၶႃႈၼေႃႈ။ ၶႃႈ ယဝ်ႉၵေႃႈ ႁဝ်းၶႃႈၵေႃႈတဵၵ်း ဢူဝ်ႇၶေႇ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ႁဝ်းမႃးပၼ်ႇၸိုဝ်ႈမၼ်း ၸိုဝ်ႈသင်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေသႂ်ႇဝႃႈ ဝီႇဝူဝ်ႇ ၼႆၶႃႈၼေႃႈ။ V5 ၼႆၶႃႈၼႃႇ။ ယဝ်ႉၵေႃႈ ဢၼ်တၢင်းၼိူဝ်ၼႆႉ ပဵၼ်တီႈဢၼ်ႁဝ်းၶႃႈၶႂ်ႈၵဵပ်းၼႆၶႃႈၼေႃႈ။ ၶႂ်ႈၵဵပ်းဝႆႉတီႈလႂ်ၼႆၶႃႈၼေႃႈ။ ၵဵပ်းဝႆႉတီႈလႂ်ၼႆၵေႃႈ သႂ်ႇတီႈၼၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃး ရႅၼ်ႇတိူဝ်ႇ ၼႆၶႃႈ တဵၵ်းတီႈတႂ်ႈၼႆၶႃႈၼေႃႈ။ ၵႃႈၼႆႉၵေႃႈ လႆႈဝီႇတီႇဢူဝ်ႇယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ပႂ်ႉတေႃႇထိုင်မၼ်း ရႅၼ်ႇတိူဝ်ႇ ပေႃးယဝ်ႉတူဝ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶွမ်းႁႅင်းဝႆးလီၼႆၵေႃႈ တေဢမ်ႇပေႃးလႆႈပႂ်ႉႁိုင်ၼႆၶႃႈ၊ တေႁဵတ်းၵၢၼ်ဝႆးၼႆၶႃႈ။ သင်ၸိူဝ်ႉဝႃႈ ၶွမ်းထိူင်းဢိတ်းၼိုင်ႈၼႆၵေႃႈ တေလႆႈၸႂ်ႉၶၢဝ်းယၢမ်းႁိုင်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး ၵႃႈၼႆႉၵူၺ်းၼႆၶႃႈ။ မိူဝ်ႈၼႆႉၶႃႈ တွၼ်ႈတႃႇမိူဝ်ႈၼႆႉ သင်ၸိူဝ်ႉဝႃႈ မီးၽွၼ်းလီၼႆၵေႃႈ ယႃႇလိုမ်းၵူတ်း တဵၵ်းပၼ် သပ်ႉသၶရၢႆႉ ၼႆၶႃႈၼေႃႈ။ ဝၼ်းၼႃႈမႃးၵေႃႈ မီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၼႆၵေႃႈ တေဢဝ်မႃးၶိုၼ်းႁႂ်ႈပီႈၼွင်ႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈၸႂ်ပႂ်ႉတူၺ်းၼႆၵေႃႈ ယႃႇလိုမ်းတိတ်းတၢမ်းၵၼ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၶႃႈ။